ၵိၼ်ၶဝ်ႈဢမ်ႇႁွင်ႉၵူၼ်း မႅင်းမူၼ်းႁုၼ်ႉ လၢတ်ႈသိုဝ်ႈတေႃႇဢၢႆႈ ဢၢႆႈ လူၺ်ႈ မၼ်းဢမ်ႇႁွင်ႉဢဝ်ၵေႃႈ ႁဵတ်းၼႆၵူၺ်းၵေႃႈ ဢၢႆႈလမ် ဢၢႆႈၸွႆႈ မိူဝ်ႈလႃႈလီႁဵတ်းၵႄႈ မႃးတၵ်းၶဝ်ႈၵေႃႈၵႂႃႇ လၢတ်ႈၵေႃႈဢမ်ႇလၢတ်ႈသင် မႂ်းၶႂ်ႈၵိၼ်ၵေႃႈ ယွၼ်းၵိၼ်လီလီလူး လူၺ်ႈ ဢၢႆႈပႅတ်ႈလၢႆ ဢၢႆႈၸွႆႈပႅတ်ႈလၢႆ မိူဝ်ႈၼႆႉ တိုၼ်းပႅတ်ႈလၢႆ တႃႇသေၵေႃႈယဝ်ႉဝႃႈ ၵေႃႈပၼ်မႂ်းၵႂႃႇ လၢတ်ႈၸွင်ႇဝႆႉ ဢၢႆႈဢမ်ႇယွမ်းသင်ႇဢေႃႈမႂ်း ဢၢႆႈၸွႆႈၵေႃႈ ဢဝ်မႃးသေ မႃးသႂ်ႇဝႆႉၼႂ်းဝၢၼ်မၼ်း ၼိူဝ်ႉၵႆႇၼႂ်းဝၢၼ်ဢႃႈ လူင်မေႃး ၵိုင်ႇတၢင်းၵူၼ်း ဝႃႈၶႂ်ႈလၵ်ႉလႃႇသေတႄႉဢေႃႈၼေႃႈ ၸိူင်ႉသူၼႃႇ ၸွႆႈႁိုဝ်ဢၢႆႈ ၵမ်းမႂ်ႇ ၵမ်းမႂ်ႇ လႆႈ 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 ၸွႆႈမႃးဢဝ်ၶိုင်ႈၼႆႉမႃး ၵဝ်လၢႆးၵဝ်ၶႅမ်ႉဢီႈမႂ်းၵေႃႈၼႆႉ ၼႆႉ မႃးၽႅၼ်ႇၵေႃႈၼႆႉ ပိူၼ်ႈႁၼ်တူဝ်ၼႆႉ ၽႅၼ်ႇႁၢႆတူဝ်ၼႆႉ မႃးၸွင်ႇႁူႉၼႆႉ မႃးပႂ်ႉတူၺ်းၼႃႈၵဝ်တႄႉ ဢဝ်ၼႆႉမႃး ၽႅၼ်ႇၵေႃႈၼႆႉ မႃးပႂ်ႉတူၺ်း ဢဝ် ၶႂ်ႈၸႂ်မႃးလႃႇ ၸွႆႈဢမ်ႇၸႂ်ႈယူႇဢၢႆႈ မႃးလႅၼ်ၵဝ်ယူႇ ဢၢႆႈၸွႆႈၵေႃႈဝႃႈၼႆ မႃးပႂ်ႉတူၺ်းလႄႈ မႃးပႂ်ႉတူၺ်းလႄႈ ၵဝ်ႁဵတ်းၼႆမႃး ၼႆႉ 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 လူဝ်ႇမၼ်းႁၼ်ၵေႃႈ တႃမၼ်းႁၼ်ၵေႃႈ မႃးပႂ်ႉတူၺ်းလႃႈ ၵဝ်ၼႆႉ ၶိုင်ၼႆႉမႃး မႃးပႂ်ႉတူၺ်းၼႃႈ ဢၢႆႈသင်ၼႆႉၵေႃႈ ၵီႈသူပ်းၵီႈပၢၵ်ႇငွႆႈဢဝ်ၵေႃႈ လူဝ်ႇပႂ်ႉတူၺ်းတူၺ်း ဢၼ်ၼႆႉ ဢဝ်ၸႂ်တႄႉႁႂ်ႈလႆႈမႃး မဵဝ်းၵေႃႈဢမ်ႇၸႂ်ႈမေႃး ဝႃႈၽႅၼ်ႇႁၢႆတူဝ်ဝႃႈ ဢၢႆႈၸွႆႈ မႃးပႂ်ႉတူၺ်းၼႃႈ မႃးပႂ်ႉတူၺ်းလီလီ သွင်တႃမႂ်းၼၼ်ႉၼႃႇ မႃးပႂ်ႉတူၺ်းလီလီ ၵေႃႈလႆႈဢဝ်ၼႆႉမႃး မၼ်းတိုၼ်းၼႃႇႁၼ်ၵေႃႈဝႃႈ ဢၢႆႈ သူင်ၶဝ်ႈၵႂႃႇ ႁူဝ်း ဢမ်ႇႁၼ်တႄႉဝႆႉ။ ဢူဝ်း ပီႈသၢင်ၼႆႉၵေႃႈဝႃႈ ဢီႈသင်ၶဝ်ႈၵေႃႈယွမ်းၼႆ ဢဝ်လီဢၢမ်းၵႄႈလႃႈ ဢမ်ႇႁၼ်တႄႉၼၼ်ႉမႃး။ ဢူဝ်း ပီႈသၢင်ၼႆႉၵေႃႈဝႃႈ ၽႂ်မႃးဢဝ်ၶဝ်ႈၵေႃႈၼႆ ၵဝ်ၵႄႈလႃႈ ဢူဝ်း ဢမ်ႇႁၼ်တူဝ်ၼႆႉ ၽီဢႃႈလူး ၵဝ်ၵႄႈၼႆႉ ဢၢႆႈၸွႆႈၵေႃႈ ပဵၼ်ဢၼ်လီဢၢမ်းလူင်ဢၢမ်းလၢင်ဢေႃႈႁေး လုၵ်ႈဢူၺ်း ဢမ်ႇတွၼ်ႈႁၼ်တွၼ်ႈၺႃးမႂ်း လုၵ်ႈဢူၺ်း တေႁၼ်ၼႆ ဢၢႆႈ တေမႂ်းယူႇမိူဝ်ႈၼႆႉၵေႃႈ မႂ်း မၼ်းႁၼ် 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 မဵဝ်းႁၼ်ၵေႃႈ ဢမ်ႇၸႂ်ႈၼႆမေႃႈ ပီႈသၢင်ၼႆႉ ၵဝ်ယႃႇမႃး ၶဝ်ႈၼႆႉ ယွမ်းၵႂႃႇႁဵတ်းၼႆ တီႈၼႆႈၼႆႉ ၼိူဝ်ႉၵႆႇဢဝ်ၶိုၼ်ႈလၢႆပွတ်းၵေႃႈၼႆမႃး ၵဝ်ၼႃႇႁေး လူဝ်ႇ တွင်းၶႅမ်ႉၼႆႉ ဢၢႆႈၸွႆႈ တွင်းၶႅမ်ႉၼႆႉ ဢၢႆႈလၢႆးၵေႃႈၼႆမႃး ပိူၼ်ႈၼၼ်ႉႁၼ်တူဝ်ၵေႃႈဝႃႈမႃး ၼၼ်ႉမၼ်းယုမ်ႇၵေႃႈလူး လူဝ်ႇ ဢဝ်ၶႂ်ႈၸႂ်ဝႆႉလႃႇ မႂ်းႁႂ်ႈမႂ်းဢဝ် လူဝ်ႇ မၼ်းႁၼ်တဵဝ်းမေႃႈ ဢဝ်ၶႂ်ႈၸၢမ်းတူၺ်း မႂ်းမႃးတူၺ်းလူး ဢၢႆႈၸွႆႈၵေႃႈဝႃႈၼႃႇ ၵေႃႈၶိုင်ၵၢၼ်ၸိူင်ႉမႂ်းလူး ဢဝ်ဝဵၼ်းႁူဝ်ၼေႃႈ ဢဝ်ဝဵၼ်းႁူဝ် ၵဝ်ၵေႃႈလႆႈၵႂႃႇဢဝ်ၵႂႃႇ ၵေႃႈလႆႈဢဝ်မႃးမူတ်းမူတ်းပႅတ်ႈလႄႈ ပေႃးမၼ်းႁၼ်တူဝ်ၵူၼ်းၼႆၼႆတႄႉ ၵေႃႈလႆႈဢဝ်မႃးမူတ်းမူတ်းပႅတ်ႈၵႂႃႇ ဢၢႆႈၸွႆႈၵေႃႈၼႃႇ ဢဝ်ၽႅၼ်ႇမႃးမတ်ႉ ၵူဝ်ႁူဝ်မၼ်းၼႆႉၵေႃႈ မႃးၵေႃႈလႆႈဢဝ် မႂ်းၵိၼ်ထႃႈၵေႃႈလႃႈ ဢၢႆႈ လူဝ်ႇ လႆႈမႃးၵမ်း ဢမ်ႇပႆႇပေႃးၼေႃႈ ဢၢႆႈၸွႆႈၼေႃႈ မႂ်းၼႆႉၼေႃႈ လူဝ်ႇ ပႂ်ႉတူၺ်းတူၺ်း ပႂ်ႉတူၺ်းတူၺ်းလူး တွင်းၼႆႉ မေႃၶိုင်ၸိူင်ႉၵေႃႈ လူဝ်ႇ ဢဝ်ဝၢၼ်ယႂ်ႇၼေႃႈ လီဢၢၼ်းဢဝ်မူတ်းတႄႉၼႆႉ ဢၢႆႈၸွႆႈၼႆႉၼႆႉ ဢၢႆႈၼႆႉ ၵဝ်ၵျၢင်ႉ မႂ်းလႃႈ သူၼ်ၼႆႉၵေႃႈလႃႈ ဢၢႆႈ ယၢင်ႇတႄႉၼႆႉမႃး ယူႇယူႇႁၢႆၼႃႇ ထႅဝ်ၼႆႉ လူဝ်ႇ ဢၢႆႈလႅပ်ႈႁၢင်ႈၼႃႇ ဢၢႆႈၸွႆႈၵေႃႈၼႃႇ ဢမ်ႇႁၼ်တႄႉ ၽႅၼ်ႇၼႆႉ ၽႅၼ်ႇလီတႄႉၼႆႉ ၽႅၼ်ႇၸႃႉလီ ၽႅၼ်ႇၽီပၼ် ဢၼ်ဝႃႈယူႇၼႆႉမႃး ၸိူင်ႉၼႆၼႆႉမႃး လူဝ်ႇ ပီႈသၢင်ၼႆႉ လၵ်ႉယၢၵ်ႈတူၺ်းဢဝ်ႁေး လူဝ်ႇ ၵဝ်ၵႄႈၼႆႉမႃး ပီႈသၢင်ၼႆႉၵေႃႈဝႃႈ ဢေႃႈ ၵဝ်ႁူႉယဝ်ႉ ၵဝ်ႁူႉယဝ်ႉ မၼ်းပဵၼ်ၽီၵႃႈလႂ်မႃးၼႆႉ ၵဝ်လူဝ်ႇသႂ်ႇမၢၼ်ႇတႃၼႆႉ မၢၼ်ႇတႃၽီပၼ်ဝႃႈၼႆ မီးလႂ်ၵဝ်တူၺ်းတူၺ်းလူး ၵဝ်တူၺ်းတူၺ်းလူး တူၺ်းၵႂႃႇတူၺ်းလူး တူၺ်းၵႂႃႇတူၺ်းလူး တူၺ်းၵႂႃႇတၢင်းၼႆႉလူး တူၺ်းၵႂႃႇတၢင်းၼႆႉလူး ၼႆႉလႄႈ မၼ်းပဵၼ်ၽႂ် မၼ်းပဵၼ်ဢီႈသင်ၼႆဢႃႈ။ ဢူဝ်း မႃးတူၺ်းသႂ်ႇ ဢူဝ်း ဢၢႆႈၸွႆႈဢွင်ႇၼႆႉ ၵဝ်ၵႄႈၼႆႉမႃး ပေႃးဢမ်ႇသႂ်ႇမၢၼ်ႇတႃ ဢမ်ႇႁၼ်မၼ်းဢွင်ႇၼႆႉ။ ပီႈသၢင်ၼႆႉ သႂ်ႇမၢၼ်ႇတႃ မႃးၸၼ်ၶေႃးသိူဝ်ႈၸွႆႈ ဢၢႆႈၸွႆႈ ၺႃးၵိၼ်ၶၼ်မၼ်း ၺႃးပီႈသၢင်ၼႆႉ ၸၼ်ၶေႃးသိူဝ်ႈမၼ်း။